မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၶၢဝ်ႇငၢဝ်း လၢၵ်ႇလၢၵ်ႇလၢႆးလၢႆးၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ႁူပ်ႉထူပ်းႁၼ် ငူးမီးၽၢင်ႁၢင်ႈသီၶဵဝ် မိူၼ်ၸိူင်ႉၼင်ႇသႅင်ၶဵဝ်ၼႆႉၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈထီႉ 3 ပီ 2025 ပူၼ်ႉမႃးၼၼ်ႉၼႆႉၶႃႈဢေႃႈ မီးၵူၼ်းႁူပ်ႉထူပ်းႁၼ် ငူးတူဝ်ၼိုင်ႈၶႃႈ သီၶဵဝ် မိူၼ်ၸိူင်ႉၼင်ႇသႅင်ၶဵဝ်ၼႆႉၶႃႈၼေႃႈ။ ၵႂၢမ်းထႆးၶဝ်ဝႃႈ สีเขียวมรกต ၼႆႉၶႃႈဝႃႈၼႃႇ။ တူဝ်ယႂ်ႇဝႆႉယူႇၼင်ႇၵဝ်ႇၼႆႉၶႃႈဢေႃႈ။ တၢင်းယၢဝ်းမၼ်းၼႆႉတႄႉၵေႃႈ 1.20 မဵတ်ႉၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈမႃးတီႉၺွပ်းငူးႁဝ်ႇတူဝ်ၼႆႉၼႆႉၶႃႈ။ ငူးႁဝ်ႇတူဝ်ၼႆႉတႄႉၵေႃႈ မၼ်းမႃးတီႈၼႂ်းမူႇၼႂ်းဝၢၼ်ႈ ၵူၼ်းဝၢၼ်ႈ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မၼ်းၼႆႉၵေႃႈ မႃးၸပ်းဝႆႉယူႇတီႈၼႂ်း ၶဝ်ႁွင်ႉဝႃႈ တၶၢႆႇၼၼ်ႉၶႃႈၼႃႇ။ တီႈဢိူင်ႇလမ်းထႃႈတႅင် ၸႄႈဝဵင်းမိူင်း ၸႄႈတွၼ်ႈဢၢင်ႇထွင်းၼႆႉၶႃႈ။ ႁဵတ်းၼၼ်ႁဵတ်းၵေႃႈ မီးၵူၼ်းၵေႃႉၼိုင်ႈၶႃႈၼေႃႈ ပဵၼ်ပီႈလဵၵ်ႉၼႆႉၶႃႈဝႃႈ ပဵၼ်ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈမႃးၵူတ်ႇထတ်းႁေၵေႃႈ တီႉၺွပ်းလႆႈငူးတူဝ်ၼႆႉၼႆႉၶႃႈ။ ၸဝ်ႈႁိူၼ်းလၢတ်ႈၼႄဝႃႈ ၶဝ်လႆႈႁူပ်ႉထူပ်းႁၼ်ငူးတူဝ်ၼႆႉၼေႃႈ ၵေႃႈတူၵ်းဢူၵ်းတူၵ်းၸႂ်ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်သီၶဵဝ် မိူၼ်ၸိူင်ႉၼင်ႇသီသႅင်ၶဵဝ် ႁဵတ်းၸိူင်ႉၼႆၶႃႈ။ ငူးတူဝ်ၼႆႉၼႆႉၶႃႈ ၵၢၼ်ၶဝ်ႈမႃးႁိမ်းႁွမ်း ႁွင်ႈၼမ်ႉ ႁွင်ႈၼမ်ႉၶဝ်ၸိူင်ႉၼႆ ပေႃးယဝ်ႉၵေႃႈ ႁၢႆဢွၵ်ႇၵႂႃႇ ၸိူင်ႉၼႆၶႃႈ။ ၵမ်းၼႆႉ ၶဝ်ၼႆႉၵေႃႈ ၸင်ႇဢဝ်တၶၢႆႇ တၶၢႆႇၼႆႉ ၵႂၢမ်းတႆးႁဝ်းၵေႃႈ ႁွင်ႉဝႃႈ တၶၢႆႇ ဢမ်ႇၸႂ်ႈၶႃႈ။ ပိူဝ်ႈတႃႇတေႁႄႉၵင်ႈဝႆႉ ႁိမ်းႁွမ်းႁိူၼ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ၽိူဝ်ႇထိုင်မႃး ၵၢင်ၼႂ်ၸဝ်ႉထႅင်ႈႁႄႉၼႆၶႃႈ ၵေႃႈလႆႈႁူပ်ႉထူပ်းႁၼ်ငူးတူဝ်ၼႆႉၶႃႈ ငူးသီၶဵဝ်ၼႆႉၶႃႈၼႃႇ။ ဢၼ်ၼႆႉၼႆႉၵေႃႈ မႃးထႅင်ႈၼႆႉၵေႃႈ မႃးၸပ်းဝႆႉယူႇတီႈ တၶၢႆႇၼၼ်ႉၼႃႇၼေႃႈ ႁူဝ်ႉတၶၢႆႇ တၶၢႆႇဢၼ်ၵူၼ်းဝၢၼ်ႈၶဝ်ႁဵတ်းႁႄႉဝႆႉၼၼ်ႉ ႁဵတ်းၼႆႁေလႄႈ ၸဝ်ႈႁိူၼ်းၼႆႉၵေႃႈ လႆႈသိုပ်ႇၾူၼ်းလၢတ်ႈၸဝ်ႈၼႃႈတီႈၶဝ်ႁေ မႃးၸွႆႈတူၺ်းပၼ်ႁေၵေႃႈ ထိုင်တီႈတီႉၺွပ်းလႆႈႁေၵေႃႈ ဢဝ်ၵႂႃႇပွႆႇတီႈၼႂ်းပႃႇထိူၼ်ႇၵႂႃႇယဝ်ႉ ဝႃႈၸိူင်ႉၼင်ႇၼႆၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ ဢၼ်ပဵၼ်ၵူၼ်းတီႈဢၼ်လူင်ႉလႅၼ်ႇ ၵဵဝ်ႇၵပ်းလူၺ်ႈလွင်ႈၵၢၼ်တီႉၺွပ်းငူးၶႃႈ ၵေႃႈလၢတ်ႈဝႃႈ တင်ႈတႄႇတီႉၺွပ်းငူးမႃးၼႆႉ ဢမ်ႇတွၼ်ႉယၢမ်ႈႁၼ်ငူးႁဝ်ႇသီၶဵဝ် သီၶဵဝ်မရၵူတ်ႉ ၸိူင်ႉၼႆမႃးသေပွၵ်ႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈတၢင်းၸဝ်ႈၼႃႈတီႈၶဝ် မႃးတူၺ်းႁေ ပေႃးယဝ်ႉၵေႃႈ ႁူပ်ႉထူပ်းႁၼ်ဝႃႈ ပဵၼ်ငူးႁဝ်ႇၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ယႃႇႁႅင်းလႄႈဝႃႈ ဢၼ်ငူးၼႆႉ ႁၢမ်ႈပဵၼ်သီၶဵဝ် ႁဵတ်းၸိူင်ႉၼႆဢႃႇၼေႃႈ။ မၼ်းပွင်ႇဝႃႈ ၵူၼ်းဢၼ်လူင်ႉလႅၼ်ႇ ၵဵဝ်ႇၵပ်းပႃးလွင်ႈငူးၼႆႉ ႁၼ်ယဝ်ႉၵေႃႈ ပႅၵ်ႇၸႂ်ၼၼ်ႉၶႃႈၼႃႇ။ ၵေႃႈႁွင်ႉၸဝ်ႈၼႃႈတီႈၶဝ်မႃးတူၺ်းဝႃႈ ငူးၼႆႉ မၼ်းပဵၼ်ႁႅင်းႁႅင်းလႄႈ သီမၼ်းပဵၼ်သီၶဵဝ်ၼႆၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ယဝ်ႉလႄႈ ၸဝ်ႈၼႃႈတီႈၶဝ်ၵေႃႈ ထတ်းၵႂႃႇထတ်းမႃး ၵေႃႈလႆႈႁူႉဝႃႈ ငူးႁဝ်ႇတူဝ်ၼႆႉၼႆႉ ပဵၼ်ငူးတူဝ်မႄႈၼႆၶႃႈဢေႃႈ။ ႁၢႆႉၼႃႇၼႆၶႃႈဝႃႈ လွၵ်ႇငိုတ်ႈ မိူၼ်ၸိူင်ႉဝႃႈ လွၵ်ႇငိုတ်ႈၵူၼ်းဝႆႉယူႇတႃႇသေႇ ၸိူင်ႉၼႆၶႃႈၼေႃႈ။ ၵေႃႈၶႃႈလၢမ်းဝႃႈ မၼ်းလႅပ်ႈတေပဵၼ်လွင်ႈပိၼ်ႇပၢႆႇလႅၵ်ႈလၢႆႈသီၼႆၶႃႈဝႃႈ ႁဵတ်းႁႂ်ႈငူးႁဝ်ႇၼႆႉ ယဵၼ်းပဵၼ်သီၶဵဝ် သီသႅင်ၶဵဝ်ၵႂႃႇ ၸိူင်ႉၼႆၶႃႈဢေႃႈ။ ၶဝ်ၼႆႉၵေႃႈ ႁူပ်ႉထူပ်းႁၼ်ပွၵ်ႈဢွၼ်တၢင်းသုတ်းမိူၼ်ၵၼ်ၼႆၶႃႈ။ ဢမ်ႇၼၼ်ၵေႃႈ ငူးႁဝ်ႇတူဝ်ၼႆႉ မၼ်းမႃးၺႃးသီၶဵဝ် ႁၢင်ႈသေမဵဝ်းမဵဝ်းႁေလႄႈ ပဵၼ်သီၶဵဝ်ၵႂႃႇႁိုဝ်ၼႆၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ႁဵတ်းႁႂ်ႈယဵၼ်းပဵၼ်သီၶဵဝ်ၵႂႃႇတင်းတူဝ် ၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵေႃႈထတ်းတူၺ်း ၵူၺ်းၵႃႈဝႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ တေထတ်းတူၺ်းထႅင်ႈၵမ်းၼိုင်ႈၶႃႈဢေႃႈ ဝႃႈပဵၼ်ငူးဢီႈသင်လႄႈ တႄႉႁႅင်းလႄႈ ပဵၼ်သီၶဵဝ်ၸိူင်ႉၼင်ႇၼႆ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးဝႃႈလႆႈႁူႉၸိူင်ႉႁိုဝ် ၸဝ်ႈၼႃႈတီႈၶဝ်ၵေႃႈ တေမႃးလၢတ်ႈပၼ်ထႅင်ႈၵမ်းၼိုင်ႈ ႁဵတ်းၼႆၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ ငူးတူဝ်ၼႆႉ ပေႃးဝႃႈမၼ်းၵႂႃႇၺႃးသီၼႆ မၼ်းၵေႃႈဢမ်ႇတၢၼ်ႇၶဵဝ်တင်းတူဝ်ၶႃႈယဝ်ႉၼေႃႈ။ ဢၼ်ၼႆႉ ႁူဝ်တေႃႇပေႃးထိုင်ႁၢင်ၼႆႉၵေႃႈ ပဵၼ်သီၶဵဝ်ဝႆႉသဵင်ႈမူတ်း ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလၢၵ်ႇလၢႆးၼႆၶႃႈ။ မၢင်ၵေႃႉၵေႃႈဝႃႈ ဢူၺ်း ပၢၼ်ၼႆႉတႄႉပဵၼ်ငူးယူႇ ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ တွၼ်ႈတႃႇၵူၼ်းတီႈၸၢမ်းၵၢမ်ႇၶဝ်တႄႉၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶႃႈလူး ၸွင်ႇယၢမ်ႈႁၼ်ၶႃႈ ငူးႁဝ်ႇသီၶဵဝ်ၸိူင်ႉၼင်ႇၼႆၼႆၶႃႈဢေႃႈ။ ၽႂ်လႆႈတီႈယၢမ်ႈႁၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉၵၼ်မႃးလႆႈယူႇၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉတေယွၼ်းမႃးဢွၼ်ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉဢိတ်းၼိုင်ႈၼႆၶႃႈဢေႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလီၼႆၶႃႈဢေႃႈ။ ဢွၼ်ႇယိင်းတႆးမိူင်းယေႃ ဢၼ်ၺႃးသိုၵ်းၵူဝ်းၵၢင်ႉၶဝ်တီႉၺွပ်းၵႂႃႇၼၼ်ႉ လွတ်ႈဢွၵ်ႇမႃးၶိုၼ်းယဝ်ႉၼႆၶႃႈ။ ဢွၼ်ႇယိင်းတႆး ၸိုဝ်ႈႁွင်ႉဝႃႈ ၼၢင်းယိင်းႁွမ် ဢႃယုလႆႈ 15 ပီ ဢၼ်ထုၵ်ႇသိုၵ်းၵူဝ်းၵၢင်ႉ MNDAA တီႉၺွပ်းၵႂႃႇၼၼ်ႉၶႃႈ ၶိုၼ်းလွတ်ႈမႃးလႆႈ လွတ်ႈၽေးလီငၢမ်းယဝ်ႉ ဝႃႈၸိူင်ႉၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 ပီ 2025 ၶႃႈ မၼ်းၼၢင်းၼၼ်ႉ ၺႃးတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ႁွင်ႉၵႂႃႇၸႅတ်ႈထတ်းထၢမ် ထိုင် 1 လိူၼ်တဵမ်ၶႃႈ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 7 လိူၼ်ထူၼ်ႈ 3 ပီ 2025 ယၢမ်းႁူဝ်ၶမ်ႈ 3 မူင်းၶိုင်ႈၶႃႈၼေႃႈ လႆႈၶိုၼ်းလွတ်ႈဢွၵ်ႇမႃး လွတ်ႈၽေးလီငၢမ်းၼႆၶႃႈဢေႃႈ။ ယၢမ်းလဵဝ်မၼ်းၼၢင်း ၶိုၼ်းမႃးယူႇၸွမ်းပေႃႈမႄႈယဝ်ႉၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 ပီ 2025 ၼၼ်ႉ မီးၵူၼ်းသိုၵ်းၵူဝ်းၵၢင်ႉ MNDAA သွင်ၵေႃႉၶႃႈၼေႃႈ မႃးပၢၼ်းၵျိူၵ်ႈၼၢင်းယိင်းဢွၼ်ႇၵေႃႉၼၼ်ႉသေၵေႃႈ ၶႃသွင်ၵေႃႉ ၶႅၼ်သၢဝ်ၵၼ်သေၵေႃႈ ယိုဝ်းၵၼ် ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 ပီ 2025 ၼၼ်ႉၵူၺ်းၼင်ႇၵဝ်ႇၶႃႈ မိူဝ်ႈယၢမ်းဝၢႆးဝၼ်း 2 မူင်းၶႃႈ သိုၵ်းၵူဝ်းၵၢင်ႉၶဝ်ၼႆႉ သမ်ႉမၢပ်ႇၼႄဝႃႈ ၵူၼ်းသိုၵ်းၶဝ်ယိုဝ်းၵၼ် လူႉသဵင်ႈၵႂႃႇၼႆႉၶႃႈ လႆႈပဵၼ် ယွၼ်ႉပိူဝ်ႈဝႃႈ ၼၢင်းယိင်းၵေႃႉၼႆႉၼႆသေလႄႈ မႃးႁွင်ႉဢဝ်တူဝ်မၼ်းၼၢင်း တီႈပွႆးသၢင်ႇလွင်း ဝၢၼ်ႈၼႃးပႅၼ်း ထုင်ႉမိူင်းယေႃ ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉၶႃႈ။ လႆႈႁူႉဝႃႈ ႁွင်ႉဢဝ်မၼ်းၼၢင်းၵႂႃႇ ၾၢႆႇၼႃႈၵေႃႉပဵၼ်ပေႃႈလႄႈ တႆးၵေႃႉမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃႈမႄႈၶဝ်ဝႃႈ မၼ်းၼၢင်းၼႆႉ ဢမ်ႇလႆႈပဵၼ်ၸူႉၵၼ်တင်းၽႂ် ဢမ်ႇၵဵဝ်ႇၸွမ်း လွင်ႈၶဝ်ၽိတ်းၽႅၵ်ႇၵၼ်ၼႆႁေၵေႃႈ ၵႂႃႇတုၵ်းယွၼ်းတီႈ ၵူၼ်းသိုၵ်းၵူဝ်းၵၢင်ႉ MNDAA ၶဝ် ႁႂ်ႈပွႆႇပၼ်ၶိုၼ်းတူဝ်မၼ်းၼၢင်း ဝႃႈၼႆသေတႃႉ ၶဝ်ဢမ်ႇပွႆႇပၼ် လႆႈထုၵ်ႇတီႉၺွပ်းဝႆႉၸမ် 1 လိူၼ်ၶႃႈ။ ၾၢႆႇၸုမ်းတူင်ႇၵူၼ်းတႆး လႆႈဢွၵ်ႇလိၵ်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၼၢင်းယိင်းႁွမ်ၼႆႉဝႃႈ ပွႆႇပၼ်တူဝ်မၼ်းၼၢင်းဝႆးဝႆး ဝႃႈၸိူင်ႉၼင်ႇၼႆ ၼႆၼၼ်ႉၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီၶႃႈၼေႃႈ။ ယိၼ်းၸူမ်းထိုင်ၵူႈပႃႈၵူႈၾၢႆႇၶႃႈၼေႃႈ တီႈဢၼ်ၸွႆႈၵၼ်တၢင်ႇ ၸွႆႈၵၼ်တႅမ်ႈ ၸွႆႈၵၼ်သျႄးၼႆၶႃႈ။ ပေႃးယဝ်ႉၵေႃႈ ယိၼ်းၸူမ်းထိုင်ပႃး တပ်ႉသိုၵ်းၵူဝ်းၵၢင်ႉၶႃႈၼေႃႈ တီႈႁၼ်ထိုင်လွင်ႈတီႈဢၼ်ၵူၼ်းတင်းၼမ်တုၵ်းယွၼ်းႁေၵေႃႈ ပွႆႇမၼ်းၼၢင်းဢွၵ်ႇမႃးၶိုၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၸွမ်းၼၢင်းယိင်းႁွမ်ၶႃႈၼေႃႈ လႆႈပွၵ်ႈမႃးယူႇၸွမ်းၶိုၼ်းတီႈႁိူၼ်းယေးပေႃႈမႄႈယဝ်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇ လႆႈႁပ်ႉႁူႉၵၼ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။